မႂ်ႇသုင် ၼပ်ႉယမ်ထိုင် ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၵူႈၸဝ်ႈၵူႈပႃး တီႈပၢင်သွၼ်ႁဵၼ်း ႁူင်းႁဵၼ်းၶဝ်ႈမႆႉ BSS မၢႆၵႃႈႁိုဝ် မၢႆ 46 ႁဝ်း တီႈၵျွင်းၵတ်ႉတဝ်ႇၼႆႉၼေႃႈ။ ဢွၼ်တၢင်းသုတ်း ႁဝ်းၸဝ်ႈသြႃႇသုၶမ်း ယူႇတီႈတၢင်တူဝ် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ၵႅမ်ႁူဝ်ပဝ်ႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးလႄႈ ၶွပ်ႈၸႂ်ထိုင် သြႃႇၸဝ်ႈလူင်ႁဝ်း ၵျွင်းၵတ်ႉတဝ်ႇ ဢိၵ်ႇလူၺ်ႈ ၸဝ်ႈၶူးၵုရိသ ဢိၵ်ႇလူၺ်ႈ ၸဝ်ႈၶူးႁဝ်းၶဝ် ဢၼ်လႆႈမႃးၸွႆႈထႅမ်ႁေ ဢိၵ်ႇလူၺ်ႈ ၶူးသွၼ်ၵူၼ်းႁိူၼ်း ဢၼ်လႆႈမႃး ႁဵတ်းပဵၼ်သတႅပ်ႉ ႁဵတ်းပဵၼ်ဝေႃႇလၼ်ႇတီႇယႃႇ ဢၼ်လႆႈမႃးၸွႆႈထႅမ်ဝေႇယႃႇဝိတ်ႉသ ဢိၵ်ႇလူၺ်ႈ ၸဝ်ႈတႃႇၼႁဝ်းၶဝ် ၼႂ်းၶၢဝ်းတၢင်း 45 ဝၼ်းၼေႃႈ ဢၼ်ၸဝ်ႈသြႃႇလူင်ႁဝ်းၶဝ် ၵျွင်းၵတ်ႉတဝ်ႇ ၸဝ်ႈၶူးႁဝ်းၶဝ် ပေႃႈမႄႈႁဝ်းၶဝ် သႂ်ႇၸႂ်ပၼ် ႁူင်းႁဵၼ်းၶဝ်ႈမႆႉႁဝ်းၼႆႉၼႆႉ ၶႃႈတပႄးႁဝ်း တၢင်တူဝ် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးႁေ ဢၼ်လႆႈယွၼ်းလၢတ်ႈၵႂၢမ်းၸူမ်းသိူဝ်း ဢဝ်ၵုင်ႇမုၼ်ထိုင် တင်းမူတ်းတင်းသဵင်ႈယူႇဢေႃႈ။ ပၢင်ႁဵၼ်းႁဝ်း ႁူင်းႁဵၼ်းၶဝ်ႈမႆႉႁဝ်း ပီၼႆႉမီးယူႇ 94 တီႈ၊ လုၵ်ႈႁဵၼ်းဢၼ်ၶိုၼ်ႈၵေႃႈမီးယူႇ 2000 ပၢႆ တၢင်းၼႆႉၼေႃႈ 2000 ပၢႆတေမီးယူႇ။ ၸွမ်းၼင်ႇသဵၼ်ႈမၢႆမၼ်းမီး ၵမ်ႈၽွင်ႈၵေႃႈတေလုတ်ႈၵႂႃႇၸုတ်ႈၵႂႃႇၵေႃႈမီးယူႇ။ ၼႆႉႁဝ်းလႆႈႁဵတ်းပၢင်သွၼ်ႁဝ်း 94 တီႈၼႆႉ တီႈၵဵင်းတုင်ၼႆႉ ၶဝ်ႈပႃးသီႇဢၼ်ၼႆႉလႄႈ ၶႃႈဝႄႈၶဝ် ပီၵၢႆၵေႃႈလႆႈမႃးပၼ်ႁႅင်း ပီၼႆႉၵေႃႈလႆႈမီးသုၼ်ႇလီ လႆႈမႃးႁၼ်ၼွင်ႉၸဝ်ႈၶဝ် ဢွၼ်ၵၼ်မႃးၶတ်းၸႂ် ထွမ်ႇသူပ်းဢဝ်ၵႂၢမ်း သြႃႇသမႃး သူင်ႇမႃးပၼ်ၼႆႉ ၸဝ်ႈၶဝ်ၽႅဝ်မႃးၶတ်းၸႂ်ၵၼ်ၼႆႉ ၼႆၵေႃႈ ၼႆႉလီယွင်ႈယေႃး ၼမ်ႉၸႂ်ႁၵ်ႉသႃ လိၵ်ႈလၢႆးၵၢၼ်ႁဵၼ်း ၸဝ်ႈၶဝ်ၵူႈၸဝ်ႈၵူႈပႃးတႄႉတႄႉ။ လွင်ႈလႂ်ၸိုင်ဝႃႈ ပေႃးဢမ်ႇမီးလွင်ႈၽိုၵ်းဢၼ်ဝႃႈၼၼ်ႉၼႆ မၼ်းမေႃလႆႈၶႃႈ။ ယူႇလွၵ်ႇယူႇလၢႆႁေ ၵိၼ်ႁေၼွၼ်းႁေ ယူႇလၢႆႁေ လဵၼ်ႈတႂ်ႈလဵၼ်ႈၼိူဝ်ႁေ ၸိူင်ႉၼႆလႄႈ ၵၢၼ်တၢင်းႁူႉၵၢၼ်ႁဵၼ်း ၸွင်ႇမၼ်းတေၶိုၼ်ႈယႂ်ႇမႃးၶႃႈ။ ဢမ်ႇၶိုၼ်ႈယႂ်ႇ ဢမ်ႇၶိုၼ်ႈယႂ်ႇၼႃႇ။ တေလႆႈမီးၵၢၼ်ႁႃဢဝ် ႁဵၼ်းဢဝ် လဵပ်ႈႁဵၼ်းႁူႉဢဝ် မၼ်းတေမီးလွင်ႈၶိုၼ်ႈယႂ်ႇမႃးဢေႃႈ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ႁဝ်းမီးသုၼ်ႇလီလႆႈႁဵၼ်းယူႇ ႁူင်းႁဵၼ်းၶဝ်ႈမႆႉၸိူင်ႉၼႆၼႆႉ ၶႃႈဝႄႈၶႂ်ႈႁႂ်ႈ ၸဝ်ႈၶဝ်ဝႆႉၼမ်ႉၼၵ်းႁေလႄႈ ႁဵၼ်းဢဝ်တႄႉတႄႉဝႃႈဝႃႈဢေႃႈ။ ဢမ်ႇၶႂ်ႈႁႂ်ႈၸဝ်ႈၶဝ်ႁဵၼ်းဢဝ်တေႃႉတႄႉ၊ ၶႂ်ႈႁႂ်ႈၸဝ်ႈၶဝ်ႁဵၼ်းတႄႉတႄႉဢေႃႈ။ ပေႃးၼႆ ၶႃႈတေထၢမ်တူၺ်း ၸဝ်ႈၶဝ်ၸူးမႃးၶိုၼ်ႈ BSS တီႈၼႆႈၼႆႉ တေႁဵၼ်းဢဝ်တေႃႉတႄႉႁႃႉ၊ တေၶႂ်ႈႁဵၼ်းတႄႉတႄႉႁႃႉ။ ပေႃးၸဝ်ႈၶဝ်ႁဵၼ်းတေႃႉတႄႉၵေႃႈ တေလႆႈတေႃႉတႄႉၵူၺ်းဢေႃႈ။ ပေႃးၸဝ်ႈၶဝ်ႁဵၼ်းတႄႉတႄႉၼႆ သမ်ႉတေလႆႈၸိူင်ႉႁိုဝ်။ ၵေႃႈတေလႆႈတႄႉတႄႉဢေႃႈ။ ၼႆႉမီးတီႈၼမ်ႉၸႂ်ၸဝ်ႈၶဝ်ဢေႃႈ။ ပေႃးပိူၼ်ႈထၢမ်ၶေႃႈထၢမ်ၶေႃႈၼိုင်ႈၼေႃႈ Who is the most important you in your life? Who is the most important one in your life? ၼႂ်းၽဝၸၢတ်ႈပၢၼ်ၸဝ်ႈၶဝ်ၼႆႉ ၵေႃႉဢၼ်လမ်ႇလွင်ႈသေပိူၼ်ႈၼၼ်ႉ ပဵၼ်ၽႂ်ၼႆ ၸဝ်ႈၶဝ်ဝူၼ်ႉတူၺ်းလႄႈ ပဵၼ်ဢူႈႁဝ်းမႄႈႁဝ်းဢိူဝ်ႈ ၵမ်ႈၽွင်ႈတေဝႃႈၼႆ၊ ၵမ်ႈၽွင်ႈ ပဵၼ်ၶုၼ်မိူင်းဢိူဝ်ႈ ရႃႇၸႃႇပတၼမ်ႇ ဢမ်ႇၸႂ်ႈ တီႈလဵဝ် ၶၼ်ၼမ်ႉမၼ်းၶိုၼ်ႈ ပဵၼ်ဢထိၵ တီႈၼႆႈ တူဝ်ႇၼႄႇထရမ်ႉၶဝ် ဝလႃႇတီႇမီႇ ပူႇတိၼ်ႇၶဝ် ႁဝ်းတေၵႂႃႇဝႃႈၸိူင်ႉၼၼ်ၼေႃႈ။ တီႈတႄႉ ဢၼ်ၼၼ်ႉ no, it's not correct answer. You are one is the most important in your life. ၸဝ်ႈၵဝ်ႇၼႆႉ ပဵၼ်ၵေႃႉဢၼ်လမ်ႇလွင်ႈသေပိူၼ်ႈ ၼႂ်းၽဝၸၢတ်ႈပၢၼ်ႁဝ်း။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈတေဝႃႈ ၶူးသွၼ် ပဵၼ်ပိူင်လူင်ၼႆ၊ ၶူးသွၼ် သွၼ်ၶႅမ်ႉတႄႉၼိုင်ႈ ၶႅမ်ႉလီတႄႉၼိုင်ႈလီ၊ ဢၼ်ၸဝ်ႈၶဝ်သမ်ႉပႃးၸႂ် ဢမ်ႇၶႂ်ႈသွၼ်ၼႆ။ ၶူးသွၼ်တႄႉ ၶႅၼ်းဢဝ်ႁူဝ်ပၢၵ်ႇတဵမ်၊ ၸဝ်ႈၶဝ်သမ်ႉပဵၼ်ပုၵ်ႉၵူဝ်ႇဢၼ်လမ်ႇလွင်ႈႁေ ပိူၼ်ႈၼႆႉသမ်ႉဝႃႈ သွၼ်ၵေႃႈဢမ်ႇပႃးၸႂ်ဢိတ်းၵေႃႈၼႆ ၸွင်ႇၸဝ်ႈၶဝ်တေလႆႈသင်။ ၼႂ်းလေႃးၵၼႆႉ ၸဝ်ႈၵဝ်ႇၼႆႉ ပဵၼ်ၵႃႈၶၼ်ယႂ်ႇသေပိူၼ်ႈဢေႃႈ။ ၵွပ်ႈၼႆ ၶႃႈႁဝ်းၶႂ်ႈလၢတ်ႈပၼ်ၸဝ်ႈၶဝ်မိူဝ်ႈၼႆႉ ပၼ်ၵႂၢမ်းပၢႆးဝူၼ်ႉဢၼ်ၼိုင်ႈ။ ၵူၼ်းႁဝ်းၵမ်ႈၼမ်ၼႆႉ ၵႆႉၵႂႃႇထၢင်ႇယႂ်ႇပိူၼ်ႈ မဵဝ်းၼၼ်ႉၸွင်ႇမီး။ ပေႃးၵႂႃႇထၢင်ႇယႂ်ႇပိူၼ်ႈၼႆၵေႃႈ သမ်ႉႁဵတ်းသင်ၼႆ မေႃထၢင်ႇလဵၵ်ႉတူဝ်ၸဝ်ႈၵဝ်ႇဢႃႈ။ ၸဝ်ႈၵဝ်ႇတွင်းဝႆႉၼႃႇ ပေႃးႁဝ်းၵႂႃႇထၢင်ႇယႂ်ႇပိူၼ်ႈၼႃႇၼႆ ႁဝ်းသမ်ႉၶိုၼ်းၸႂ်လဵၵ်ႉႁေ ႁဝ်းၵေႃႈထၢင်ႇလဵၵ်ႉၶိုၼ်းတူဝ်ႁဝ်း ၸိူင်ႉၼႆၵေႃႈ ပႆႇထုၵ်ႇမႅၼ်ႈ။ မၢင်ၵေႃႉထၢင်ႇယႂ်ႇတူဝ်ၸဝ်ႈၵဝ်ႇ သမ်ႉထၢင်ႇလဵၵ်ႉပိူၼ်ႈ မၼ်းၼႆၸွင်ႇမီး။ ဢၼ်ၼႆႉၵေႃႈ ထုၵ်ႇမႅၼ်ႈၶႃႈ။ မၼ်းၺႃးၼႂ်းမၸ်ႉၸျိမပတိပတႃႇ ဢၼ်ၶႃႈတေၶႂ်ႈပၼ်တၢင်းႁၼ်ထိုင်ၸဝ်ႈၶဝ် မိူဝ်ႈၼႆႉ တႃႇၽဝၸၢတ်ႈပၢၼ်ႁဝ်းၵႂႃႇမိူဝ်းၼႃႈ ၶႂ်ႈဝႃႈၸိူင်ႉႁိုဝ်ၼႆ ယႃႇပေထၢင်ႇယႂ်ႇပိူၼ်ႈ ယႃႇပေထၢင်ႇလဵၵ်ႉတူဝ်ၸဝ်ႈၵဝ်ႇ ယဝ်ႉၵေႃႈ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉပိူၼ်ႈ။ ႁဝ်းလူဝ်ႇပႆသဵၼ်ႈတၢင်းမၸ်ႉၸျိမပတိပတႃႇ ႁဝ်းတေႁဵတ်းႁိုဝ် ႁႂ်ႈမၼ်းလွတ်ႈၼႂ်းၵႄႈၼႆႉ ယႃႇပေထၢင်ႇယႂ်ႇပိူၼ်ႈ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ယႃႇပေထၢင်ႇယႂ်ႇၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉပိူၼ်ႈ ၼႂ်းဝူင်ႈၵၢင်ၼႆႉ ႁဝ်းသမ်ႉတေႁဵတ်းႁိုဝ် ပႆၵႂႃႇၼႆ ဢၼ်ၼႆႉၶေႃႈတွပ်ႇမီးဢၼ်ၵူၺ်း ႁဝ်းလူဝ်ႇယုမ်ႇတူဝ်ႁဝ်းဢႃႈ တေလႆႈယင်ၶႃႈ။ ႁဝ်းလူဝ်ႇယုမ်ႇတူဝ်ၸဝ်ႈၵဝ်ႇ ႁဝ်းတေႁဵတ်းယင်ၵေႃႈယဝ်ႉ ႁဝ်းလူဝ်ႇယုမ်ႇတူဝ်ၸဝ်ႈၵဝ်ႇ။ ပေႃးၼႆ တႃႇၸဝ်ႈၵဝ်ႇတေၶိုၼ်းယုမ်ႇတူဝ်ၸဝ်ႈၵဝ်ႇၼႆႉ သမ်ႉတေလႆႈႁဵတ်းယင်ၼႃႇၼႆ ႁဝ်းလူဝ်ႇမေႃတႄႉတႄႉဢေႃႈ။ တေလႆႈမေႃတေႃႉတႄႉႁႃႉ မေႃတႄႉတႄႉႁႃႉ။ ဢေႃႈ ပေႃးမေႃတႄႉတႄႉၼႆ ႁဝ်းယုမ်ႇတူဝ်ႁဝ်းၼႆတႄႉ ႁဝ်းဢမ်ႇထၢင်ႇလဵၵ်ႉပိူၼ်ႈ ႁဝ်းဢမ်ႇထၢင်ႇယႂ်ႇပိူၼ်ႈၶႃႈ။ ႁဝ်းဢမ်ႇထၢင်ႇလဵၵ်ႉတူဝ်ၸဝ်ႈၵဝ်ႇ ႁဝ်းဢမ်ႇထၢင်ႇယႂ်ႇပိူၼ်ႈ။ မၼ်းတေမႃး ၼႆႁဝ်းပႆၸွမ်းသဵၼ်ႈတၢင်း လွင်ႈယုမ်ႇယမ်ႁဝ်းၼေႃႈ။ ႁဝ်းယႃႇပေထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇယႂ်ႇပိူၼ်ႈ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉပိူၼ်ႈ။ ႁဝ်းလူဝ်ႇယုမ်ႇယမ်ၽႂ် ဢေႃႈ ယုမ်ႇယမ်တူဝ်ၸဝ်ႈၵဝ်ႇ။ တႃႇႁဝ်းတေလႆႈယုမ်ႇယမ်တူဝ်ႁဝ်းၼႆၼႆႉ ႁဝ်းတေလႆႈမီးဢဵၼ်ႁႅင်းတဵမ်ထူၼ်ႈၼေႃႈ။ ပၢၼ်ၸဝ်ႈၶဝ်တိုၵ်ႉလဵၵ်ႉၼႆႉတႄႉ လူဝ်ႇလႆႈႁႃဢဵၼ်ႁႅင်းႁၢင်ႈ ဢဵၼ်ႁႅင်းတၢင်းႁူႉၼႆႉ လူဝ်ႇႁႃဝႆႉတိၵ်းတိၵ်းဢေႃႈ။ ပဵၼ်ၽွင်းယၢမ်းတိုၵ်ႉႁႃတၢင်းႁူႉၼႆႉ မၼ်း ႁဝ်းတေလႆႈယုမ်ႇတူဝ်ႁဝ်းမိူဝ်းၼႃႈၼၼ်ႉ။ ပေႃးႁဝ်းၶၢၼ်ႉယူႇတီႈလဵဝ်ၼႆႉတႄႉ ႁဝ်းယႂ်ႇၵႂႃႇၵေႃႈ ၶႅၼ်းယုမ်ႇတူဝ်ႁဝ်းႁႂ်ႈဢိတ်းဢႃႈ။ ၵွပ်ႈၼၼ် ႁဝ်းလူဝ်ႇယုမ်ႇတူဝ်ႁဝ်း ဢၼ်တၢင်းႁႂ်ႈမၼ်းမေႃတႄႉတႄႉ ႁဵတ်းၼင်ႇၵႄႈ ႁႂ်ႈမၼ်းမေႃတႄႉတႄႉ ယႃႇပေမေႃတေႃႉတႄႉၵႄႈ။ ႁႂ်ႈယုမ်ႇယမ်တူဝ်ၸဝ်ႈၵဝ်ႇၼႆႉ ႁဝ်းလူဝ်ႇမီးႁႅင်းတၢင်းႁူႉတၢင်းမေႃ။ ပေႃးယႂ်ႇမႃးၼႆၵေႃႈ တေလႆႈမီးႁႅင်းလုၵ်ႈၼွင်ႉတပႄး၊ တေလႆႈမီးႁႅင်းဢူၺ်းၵေႃႉဢူၺ်းသေႇ၊ ယဝ်ႉၵေႃႈ တေလႆႈမီးႁႅင်းငိုၼ်းတွင်း၊ တေလႆႈမီးႁႅင်းၽၢႆႇလင်ပႅၵ်ႉၵရွင်း။ ပေႃးမီးၸိူင်ႉၼႆ ႁဝ်းၵေႃႈယုမ်ႇတူဝ်ႁဝ်းၵေႃႈ ႁဝ်းဢမ်ႇလူဝ်ႇထၢင်ႇလဵၵ်ႉပိူၼ်ႈ၊ ႁဝ်းပႆႇထၢင်ႇယႂ်ႇပိူၼ်ႈ၊ ႁဝ်းပႆႇထၢင်ႇယႂ်ႇတူဝ်ၸဝ်ႈၵဝ်ႇ၊ ႁဝ်းပႆႇထၢင်ႇလဵၵ်ႉပိူၼ်ႈ။ ႁဝ်းလူဝ်ႇမေႃႁူႉ ဢၼ်ႁဝ်းတိုၵ်ႉႁဵၼ်းယူႇၼႆႉ မၼ်းမီးၵႃႈၶၼ်ၼႆ ၶႂ်ႈၸဝ်ႈၶဝ်ႁူႉဢၼ်ၼႆႉဢေႃႈ။ ၼင်ႇႁိုဝ်ၸဝ်ႈၶဝ်တေတွင်း ၶႃႈပႆႇတေဢဝ်ဢပုမ်ႇဢၼ်ၼိုင်ႈ ဢၼ်လႆႈထွမ်ႇငိၼ်းမႃး လႆႈႁဵၼ်းႁူႉမႃး မႃးလၢတ်ႈၼႄၸဝ်ႈၶဝ်။ မီးလုင်းၵေႃႉၼိုင်ႈ မၼ်းပဵၼ်ၵူၼ်းလိူဝ်ႈမႆႉ။ ၵူၼ်းၼင်ႇၵႃႈ ၵူၼ်းလိူဝ်ႈမႆႉၼႆႉ မၼ်းလႆႈၵႂႃႇလိူဝ်ႈၼႂ်းဝဵင်းႁႃႉ ၵႂႃႇၼႂ်းထိူၼ်ႇၼႃႇ၊ ၵႂႃႇၼႂ်းထိူၼ်ႇၼႃႇ။ ၸဝ်ႈၶဝ်ဝူၼ်ႉတူၺ်း ၸဝ်ႈၶဝ်ပဵၼ်ၵူၼ်းလိူဝ်ႈမႆႉၼႆႉ ၵႂႃႇၼႂ်းထိူၼ်ႇၼႃႇ။ မႆႉဢၼ်လႂ်လဝ်ႈဢၼ်လႂ်လီ ၵႂႃႇႁႃလိူၵ်ႈလိူၵ်ႈႁေ ၵႂႃႇၽၼ်းၽၼ်းလိူဝ်ႈ။ ၵူႈပွၵ်ႈတႄႉၵေႃႈ ပိူၼ်ႈၽၼ်းၵမ်းလဵဝ်ၼေႃႈ တူၼ်ႈမႆႉၼႆႉၼေႃႈ ပိူၼ်ႈဝႆႉၵႃႈၶၼ်ၼႆႉ။ မိူဝ်ႈပၢၼ်ဢင်းၵိတ်ႉၶဝ်ၵူႈပွၵ်ႈၼႃႇ ပေႃးပဵၼ်ၵူၼ်းမိူင်းမီးတၢင်းႁူႉသုင်ၼႆတႄႉၵေႃႈ ပိူၼ်ႈၽၼ်းဢွၼ်တၢင်းလူင် တူၼ်ႈမႆႉ တူၼ်ႈမႆႉယႂ်ႇ မႆႉလူင် မႆႉသၵ်းႁႃႉ မႆႉတိုင်းႁႃႉၼႆႉ ပိူၼ်ႈႁဵတ်းသင်ဝႆႉဢွၼ်တၢင်း ပိူၼ်ႈၵႂႃႇၶႅၼ်ႇဝႆႉဢွၼ်တၢင်းဢႃႈ ၶႅၼ်ႇႁႂ်ႈမၼ်းႁွပ်ႈဝႆႉ ပိူၼ်ႈႁွင်ႉၶႅၼ်ႇၼႆၼၼ်ႉၼႃႇ။ ဢၼ်ၵတ်ႉၶႅၼ်ႇၼၼ်ႉၵေႃႈ ပိူၼ်ႈႁွင်ႉၶႅၼ်ႇဢႃႈ။ ဢၼ်ဢဝ်ၽႃႉၵႂႃႇမၵ်းႁႂ်ႈမွၵ်ႈ 2 ၼိဝ်ႉ ႁႂ်ႈႁွပ်ႈၼႆၵေႃႈ ပိူၼ်ႈၼၼ်ႉၵေႃႈ ၼမ်ႉၼႆႉမၼ်းသူင်ႇၶိုၼ်ႈတၢင်းၼိူဝ်ၼႆၵေႃႈ တူၼ်ႈမႆႉၼႆႉမၼ်းတၢႆၵႂႃႇၵမ်းလွႆးလွႆးၼႆ။ ဢၼ်ၼၼ်ႉႁဵတ်းႁႂ်ႈတူၼ်ႈမႆႉၼႆႉမၼ်းႁႅင်ႈၵႂႃႇၵေႃႈ မႆႉမၼ်းၵႅၼ်ႇလီ မၼ်းတႅၵ်ႇ မၼ်းသိၼ် မၼ်းဢႃႈ ပဵၼ်ၸိူင်ႉၼႆ။ ၵၢပ်ႈဢၼ်တီႈလဵဝ်ၼႆႉ ၽၼ်းၵမ်းလဵဝ် လိူဝ်ႈၵမ်းလဵဝ် ရူတ်ႉၼႆၵေႃႈ မႃးတၢႆ မႃးထိူဝ်ၵေႃႈ မႃးႁဵတ်းပဵၼ်သိူဝ်ႇၼႆၵေႃႈ ၵုင်ႇၵုင်ႇၵၢင်ႇၵၢင်ႇ ဢႃႈဢႃႈငၢၵ်ႈငၢၵ်ႈ ၼိူဝ်ႉမၼ်းတၢႆဢေႃႈ။ ပိူၼ်ႈလႆႈၶႅၼ်ႇဢၼ်တႃႇႁဝ်းဝႆႉၵွၼ်ႇၼႆ လွင်ႈၼႆႉၼႃႇ။ ၵူၼ်းၽၼ်းမႆႉၼႆႉ တႃႇဝၼ်းမၼ်းၵႂႃႇၽၼ်းမႆႉၼႂ်းထိူၼ်ႇယဝ်ႉၼႆ မၼ်းသမ်ႉၵႂႃႇႁၼ်ၼူၵ်ႉဢွၼ်ႇတူဝ်ၼိုင်ႈ ပဵၼ်ၼူၵ်ႉသင်ၵေႃႈ မၼ်းၵေႃႈဢမ်ႇႁူႉၵေႃႈ ဢူဝ်ႈ ၼူၵ်ႉဢွၼ်ႇတူဝ်ၼႆႉ မၼ်းၸဵပ်းႁႃႉ ၵႃႈလႂ်ႁႃႉၼႆ မႃးၵၢၼ်ႉယူႇၸွမ်းလိၼ်ၼႆႉၼႆ မၼ်းၵေႃႈဢီးလူ မၼ်းၵေႃႈၺွပ်းဢဝ်ၼူၵ်ႉဢွၼ်ႇၼၼ်ႉမႃး ၺွပ်းဢဝ်ၼၼ်ႉၼႆႉမႃးၵေႃႈ မႃးၽႅဝ်ၵႃႈႁိူၼ်းမၼ်းၵေႃႈမႃး လုမ်းလႃးပၼ် ဢွႆႇပၼ်တၢင်းၵိၼ်ႁေ လုမ်းလႃးပၼ်လီလီ ဢၼ်ပၼ်မၼ်းလိုဝ်ႈႁိူဝ်ႉလိုဝ်ႈၸႂ်ႁေ ၼူၵ်ႉဢွၼ်ႇတူဝ်ၼႆႉၵေႃႈ ၶိုၼ်းယူႇလီမႃး။ မိူဝ်ႈၸဝ်ႉတႄႉ မၼ်းပေႃးယူႇလီၵႃႈၼူၵ်ႉၼႆႉ ၶိုၼ်းၵိၼ်ၼမ်ႉဢွၼ်ႇမႃး ၶိုၼ်းၵိၼ်မၢၵ်ႇမႆႉမၢၵ်ႇတွၵ်ႇဢွၼ်ႇမႃး ဝႆႉၼႆၵေႃႈယူႇမႃး ႁိုင်မႃးဝူင်ႈဝူင်ႈပၢႆ ၼူၵ်ႉတူဝ်ၼႆႉၵေႃႈ ၶႅင်ႁႅင်းၶိုၼ်းဢႃႈ မိၼ်ၵေႃႈမိၼ်လႆႈဢႃႈ ၵူၺ်းၵႃႈမၼ်းပႆႇပၢႆႈ။ မၼ်းၵေႃႈဝႃႈ ဢေႃႈ ၵူၼ်းလိူဝ်ႈမႆႉၵေႃႉၼႆႉ မၼ်းၵေႃႈ ၵႂႃႇၸွႆႈၵဝ်မႃး ၵႂႃႇၸွႆႈၵဝ်မႃး ပွင်ႇဝႃႈ ၵႂၢမ်းထႅင်ႈၶေႃႈ ၸဝ်ႈၶဝ်တွင်းဝႆႉ မၼ်းၽူတ်ႇၵဝ်မႃးၼႆဢႃႈ ဝႃႈၵေႃႈ ၽူတ်ႇၵဝ်မႃး။ ပေႃးပဵၼ်ၵႂၢမ်းဢင်းၵိတ်ႉၼႆႉ ပွင်ႇဝႃႈ save ၼေႃႈ၊ he saved my life ၼႃႇ၊ မၼ်းၽူတ်ႇသၢႆၸႂ် ၸွႆႈသၢႆၸႂ်ၵဝ်မႃး ၵႄႇသႄႇၼႆၼႃႇ ပေႃးၵႂၢမ်းမၢၼ်ႈၵေႃႈဝႃႈၼေႃႈ။ ပေႃးဝႃႈၵႄႇသႄႇၼႆ ႁူႉၸႃႉ၊ ပေႃးဝႃႈၽူတ်ႇၼႆ ၸဝ်ႈၶဝ်တေဢမ်ႇပေႃးႁူႉ ၼႂ်းၵႂၢမ်း ပီႈၼွင်ႉတႆးလိုဝ်ႉတႆးၶိူၼ်ႇၼႆႉ ၶဝ်ဝႃႈ ၽူတ်ႇၼႃႇ။ ၽြႃးပဵၼ်ၸဝ်ႈမႃးၽူတ်ႇၽီသၢင်သတ်းၵူၼ်း ၶဝ်ဝႃႈၸိူင်ႉၼႆၼေႃႈ။ ၽူတ်ႇၼႆႉ ပွင်ႇဝႃႈပဵၼ်သဵပ်ႉ ပွင်ႇဝႃႈပဵၼ်ၵႄႇသႄႇ ဢဝ်တွင်းဝႆႉၵႂၢမ်းတႆးႁဝ်းၶဝ်ၼေႃႈ။ ဝႃႈၶႃႈၵေႃႈ ၽူတ်ႇၼႃႇ ၽူတ်ႇဢဝေႇၼေႇယသတ်ႉတဝႃႇၼႆႉ ၼူၵ်ႉၼႆႉၵေႃႈ ဢေႃႈ မၼ်းမႃးၽူတ်ႇၵဝ် ၵဝ်ၵေႃႈလႆႈႁိဝ်ႉၵျေးၸူးမၼ်း ၵဝ်လႆႈတွပ်ႇတႅၼ်းၵျေးၸူးပၼ်မၼ်းၵႂႃႇၼႆ။ ၼူၵ်ႉတူဝ်ၼႆႉ ၸူးႁဵတ်းသင် ထိုင်မႃးၵၢင်ၼႂ်မိူင်းလႅင်းၼႆႉ မၼ်းႁွင်ႉသဵင်လီသဵင်ဝၢၼ်ဢႃႈ သဵင်ၵေႃႈဝၢၼ်ဝႃႈဝၢၼ် ၸဝ်ႈႁိူၼ်းၵေႃႈမႃးငိၼ်း ၼူၵ်ႉၵေႃႈၼႆႉ ယင်းပဵၼ်သဵင်ဝၢၼ်ၼႆႉ မၼ်းၵေႃႈ ၸဝ်ႈႁိူၼ်းၵေႃႈ ၸႂ်ၸႃႉပႆႇႁၵ်ႉၼူၵ်ႉၼႆႉ ဢေႃႈ ၼူၵ်ႉၼႆႉ လီႁၵ်ႉတႄႉ ႁဵတ်းပၼ်မၼ်းတီႈယူႇမၼ်းလီလီငၢမ်းငၢမ်း မၼ်းၵေႃႈဢမ်ႇၵႂႃႇလႂ် ယူႇၵႃႈႁိူၼ်းၼၼ်ႉၼႆႉ ႁွင်ႉ ပေႃးၸဝ်ႈႁိူၼ်း ၶိင်းၼႆႉၵေႃႈ တႅပ်းမႆႉၶိုၼ်းပွၵ်ႈမႃးၵေႃႈ မၼ်းၵေႃႈႁွင်ႉသဵင်ဝၢၼ်ၼႆႉ ႁပ်ႉတွၼ်ႈၸဝ်ႈႁိူၼ်း။ ၸဝ်ႈႁိူၼ်းၵေႃႈ ဝႆႉၵႃႈၶၼ်မၼ်း ဢူဝ်း ၼူၵ်ႉဢၼ်ၵဝ်ၼႆႉ ၵဝ်ၵဵပ်းမႃးၼႂ်းထိူၼ်ႇၼႆႉ ၵိုင်ႇတၢင်းၵဵပ်းမႃးၵႄႈ ႁွင်ႉၵေႃႈမေႃႁွင်ႉ မေႃတူင်ႉတၵ်ႉပၼ်ႁဝ်း မေႃႁဵတ်းၵေႃႉ မႃးပေႃးမႃးမိၼ်မႃးၸပ်းၼႂ်းႁူဝ်ဝႃႇႁဝ်း မႃးႁွင်ႉၸိပ်းၸိပ်းၸွပ်ႇၸွပ်ႇ သဵင်မၼ်းဝၢၼ်ၼႃႇ ၵူၼ်းႁိမ်းႁွမ်းၼႆႉ ငိၼ်းၼႆႉ ဢမ်ႇယဵၼ်ၼႆၵေႃႈ ဢွၼ်ၵၼ်မႃးတူၺ်း ၼူၵ်ႉသဵင်ဝၢၼ် ၼူၵ်ႉသဵင်ဝၢၼ် ၽႂ်ၵေႃႈမႃးထွမ်ႇ သဵင်မၼ်းဝၢၼ်ၼႃႇ ႁိုဝ်ပေႃးႁၢႆ ၵွပ်ႈပိူဝ်ႈၼူၵ်ႉတူဝ်ၼႆႉ ႁွင်ႉ ႁွင်ႉ ႁွင်ႉၼႆႉ သဵင်ၶဝ်ႁိူၼ်းၼၼ်ႉ သဵင်ၶၢႆၵုၼ်ႇယွႆႈၶဝ်ၼၼ်ႉၵေႃႈ ၵိုၼ်းမႃး ငိုၼ်းၵေႃႈၶဝ်ႈၼမ်မႃး။ ပွင်ႇဝႃႈ ၼူၵ်ႉၼႆႉ ႁဵတ်းၵျေးၸူးပၼ်ၸဝ်ႈႁိူၼ်းၼေႃႈ ၸွင်ႇၸႂ်ႈ။ ၸွင်ႇႁဝ်းယႃႇပေလိုမ်းၵျေးၸူးၼၼ်ႉၼႃႇၼေႃႈ။ ႁဝ်းယႃႇပေလိုမ်းၵျေးၸူး ဢၼ်မီးၵျေးၸူးၼိူဝ်ႁဝ်းၼႆႉ။ ၼူၵ်ႉၼႆႉ ႁဵတ်းၵျေးၸူးပၼ်မၼ်း ႁိူၼ်းၶဝ်ၵေႃႈ ၵိုၼ်းမႃး သဵင်ၶဝ်ၵေႃႈ ဢူဝ်း ၵမ်းမႃး ၵူၼ်းၼႂ်းဝၢၼ်ႈၼႆႉ ႁူႉမူတ်းၵႃႈ ၵူၼ်းတၢင်ႇဝၢၼ်ႈၵေႃႈ ငိၼ်းၵေႃႈမႃး မႃးႁိူၼ်းၶဝ် ပေႃးမႃးၵေႃႈ မႃးသိုဝ်ႉသင်ၸိူင်ႉႁိုဝ် မႃးတူၺ်းၼူၵ်ႉႁေ လွင်ႈၼိုင်ႈသွင်တၢင်း ၶိုၼ်ႈမႃးလၢင်ႉလႆႈပႃးမၢၵ်ႇမူင်ႈၼႆ ဢွၼ်ၵၼ်မႃးတူၺ်းၼူၵ်ႉႁေ ၸဝ်ႈႁိူၼ်းၵေႃႈၶၢႆလီ။ ပေႃးမၼ်းၵႂႃႇၵၢၼ်ပွၵ်ႈမႃးၵေႃႈ ၼူၵ်ႉဢွၼ်ႇႁွင်ႉပၼ်ႁေ ၵၢင်ၼႂ်မိူင်းပႆႇလႅင်းၵေႃႈ ၼူၵ်ႉဢွၼ်ႇႁွင်ႉပၼ်ႁေ ၼႆ မီးမင်ႇၵလႃႇလီၼႃႇ ၼႆ ၵေႃႈမႄႈ ၵူၼ်းၵေႃႈမႃးတူၺ်းၼမ်တိၵ်းတိၵ်း ၼမ်တိၵ်းတိၵ်း ထိုင်ၼင်ႇဝၼ်းၼိုင်ႈမႃး ၵူၼ်းၵေႃႉမႃးႁၼ်ၼူၵ်ႉတူဝ်ၼႆႉႁေ ၼူၵ်ႉဢွၼ်ႇၵေႃႈႁွင်ႉသဵင်လီသဵင်ဝၢၼ် သမ်ႉမႃးဝႃႈႁႅင်း ဝႃႈႁႂ်ႈၶိင်းလိူဝ်မႆႉၼႆႉငိၼ်း ဢီး ၶွင်ၼင်ႇၼူၵ်ႉမဵဝ်းၼႆႉ ၵေႃႈပဵၼ်ၼူၵ်ႉငိုၼ်းၼႆႉ ပဵၼ်ၼူၵ်ႉငိုၼ်းၼႃႇ ပိင်ႇၶႆႇၶၢဝ်ၶၢဝ်မိူၼ်ငိုၼ်းၼႃႇ ၼွင်ႉၼူၵ်ႉငိုၼ်း ပဵၼ်ၼူၵ်ႉႁင် ၼူၵ်ႉငိုၼ်းၼႆႉ သဵင်ၵေႃႈ ပိူၼ်ႈဝႃႈဝၢၼ်မႃး ဢမ်ႇပေႃးဝၢၼ်ၵႃႈႁိုဝ် ဢၼ်ၵဝ်ယၢမ်ႈငိၼ်း ၼႂ်းထိူၼ်ႇၼၼ်ႉ ပဵၼ်ၼူၵ်ႉၶမ်း ၼူၵ်ႉႁင် ၼူၵ်ႉၶမ်း ၶူၼ်ၵေႃႈႁၢင်ႈလီၼႆႉ သဵင်ၵေႃႈဝၢၼ်ႁႅင်းၼႆႉ ၶိင်းၵေႃႉၼၼ်ႉမႃးဝႃႈၸိူင်ႉၼႆ ၵူၼ်းလိူဝ်မႆႉၼႆႉငိၼ်းဢႃႈ မီးတႄႉ ၼူၵ်ႉၶမ်းၼႆႉမႃး ၵေႃႈလႆႈၵႂႃႇႁႃမႃးလူးၼႆ မၼ်းၵႂႃႇႁႃၼႂ်းထိူၼ်ႇၼႆႉ ၵႂႃႇၽၼ်းမႆႉမိူဝ်ႈလႂ် ၵႂႃႇႁႃ ၶႂ်ႈလႆႈၼူၵ်ႉၶမ်း မၼ်းပေႃးမီးဝႃႈၼူၵ်ႉငိုၼ်းၼေႃႈ မၼ်းၶႂ်ႈလႆႈထႅင်ႈႁၢင်ႈလႅင် ၶႂ်ႈလႆႈၼူၵ်ႉၶမ်း ၶႂ်ႈလႆႈႁင် ၸႂ်ၼႆႉ ၵႂႃႇၸပ်းၼူၵ်ႉၶမ်းၵူၺ်း မၼ်းၸပ်းၼူၵ်ႉငိုၼ်းၼေႃႈ ၵေႃႈမႆႈ ၶႂ်ႈလႆႈၼူၵ်ႉၶမ်း ၵႂႃႇတူၺ်းၸွမ်းပၢႆမႆႉပၢႆတွၵ်ႇၵေႃႈ မၼ်းဢမ်ႇႁၼ်ၼူၵ်ႉၶမ်း မၼ်းပွၵ်ႈမႃးၵႃႈႁိူၼ်း ၼူၵ်ႉငိုၼ်း ၼူၵ်ႉတူဝ်ၼႆႉ ႁွင်ႉၸိပ်းၸိပ်းၸပ်းၸပ်း ႁွင်ႉႁပ်ႉတွၼ်ႈမၼ်းၵေႃႈ ၼႂ်းႁူၼႆႉ မၼ်းဝၢၼ်ၼေႃႈ ဢိမ်ႇဢၢပ်ႇဝၢၼ် ၼူၵ်ႉၶမ်းတေဝၢၼ်ၼႆၼႆႉ မၼ်းပႆႇယၢမ်ႈငိၼ်းႁႂ်ႈပွၵ်ႈၵေႃႈ ၸွင်ႇယၢမ်ႈငိၼ်း မၼ်းၸႂ်ၵႂႃႇမွင်းၼူၵ်ႉၶမ်း ႁၼ်ၼူၵ်ႉတူဝ်ၼႆႉၵေႃႈ ဢေႈ ၵူႈပွၵ်ႈလႆႈတူၺ်းႁၢင်ႈလီပွၵ်ႈၼႆႉ ႁၢင်ႈသဝ်းသဝ်းႁေ ၽိူၵ်ႇသူႇလုၵ်ႈႁေလႃႇမႃး မၼ်းပေႃးဝႆႉၵႃႈၶၼ်လိူဝ်ၼူၵ်ႉၼေႃႈ။ ၼူၵ်ႉၼႆႉၵေႃႈ ႁွင်ႉၵေႃႈ တိၵ်းတိၵ်း ၸိူင်ႉၼၼ်ၵေႃႈ ပေႃးႁွင်ႉ မႃးႁဝ်းၸႂ်ႉၽူဝ်မၢင်ၵေႃႈ ၼႆႉ လိုပ်ႈပႅတ်ႈႁေ မၼ်းပေႃးၸူမ်းၼူၵ်ႉတူဝ်ၼႆႉဢႃႈ။ ပိူၼ်ႈၼႆႉ မႃးတူၺ်းႁိူၼ်းၶဝ် မႃးတူၺ်းမႃးၼႆႉ မၼ်းဝႃႈ ပိူၼ်ႈမႃးတူၺ်းၼူၵ်ႉၶမ်းၵေႃႈ ပိူၼ်ႈမႃးတူၺ်းၼူၵ်ႉၶမ်းဝႃႈ ပိူၼ်ႈဝႃႈ မီးထႅင်ႈၼူၵ်ႉၶမ်းၵွၼ်ႇမႃး တၢင်ႇပွၵ်ႈမႃးဢဝ်ၼူၵ်ႉၶမ်းမႃး ၼႆ။ ၵူၼ်းၼႆႉၵေႃႈ ဢမ်ႇပေႃးၶႂ်ႈမႃး ၼူၵ်ႉတူဝ်ၼႆႉၵေႃႈ ၸႂ်လဵၵ်ႉၶေႃးၶူမ် ၸဝ်ႈၵဝ်ႇၼႆႉ ဢမ်ႇပေႃးၼင်ႇႁိုဝ်ၵဝ်လူးၼႆ။ ၵဝ်ၵေႃႈမႃးယူႇၸွမ်းၶဝ်ႁိုင်ယဝ်ႉ ၵျေးၸူးၵေႃႈတွပ်ႇဝႃႈ မၼ်းၵေႃႈၸွႆႈၵဝ်မႃး ၵဝ်ၵေႃႈလုၵ်ႉၶိုၼ်းမိူဝ်းႁႃ ပီႈၵဝ်ၼွင်ႉၵဝ်ၼႂ်းထိူၼ်ႇယဝ်ႉၼႆ။ ၼူၵ်ႉတူဝ်ၼႆႉ ထိုင်ဝၼ်းမႃးတၢမ်းၶမ်ႈ ၵေႃႈမိၼ်လဵပ်ႈႁိူၼ်းၶဝ်သၢမ်ႁွပ်ႈ ႁွင်ႉ သဵင်ယိုတ်ႈသဵင်ၶိူဝ်း ဝႃႈၵႂၢမ်းတႆးဝႃႈၼေႃႈ ႁွင်ႉ ၸူတ်ႉၸူတ်ႉၼႆ လိမ်ႁွပ်ႈႁွင်ႉၼႆ သဵင်ဝၢၼ်ၼႃႇ ၸဝ်ႈႁိူၼ်းၵေႃႈထွမ်ႇ ၶိင်းၼၼ်ႉၵေႃႈထွမ်ႇ ႁဵတ်းမႃးႁွင်ႉသဵင်ယိုတ်ႈသဵင်ယၢဝ်းဢေႈ ယၢမ်းမၼ်း သဵင်ဝၢၼ်ထၢၼ်ႇ ၼူၵ်ႉၶမ်းယူႇၼႆ ၼူၵ်ႉၶမ်းမၼ်းယၢမ်ႈယိၼ်းၼႆပေႃႈ ၼေႃႈ ၼူၵ်ႉၵေႃႈမႃးၸပ်းႁူဝ်မၢင် ဢၢႆႈႁွင်ႉ ပၼ်ႇတူဝ်သၢမ်ႁွပ်ႈ ဢၢႆႈႁွင်ႉ ဢၢႆႈၵေႃႈ ၼူၵ်ႉၶမ်း ၵုတ်ႉပၢႆး ၼႆဝႃႈ ဝႃႈႁိုဝ်ပၼ်မၼ်း ၵုတ်ႉပၢႆးၼႆႉ တေယူႇႁႃႉ တေၵႂႃႇ ႁွင်ႉဢႃႈ ၵုတ်ႉပၢႆး ၼႆၵေႃႈ ၼူၵ်ႉမိၼ်ၵႂႃႇတၢင်းတူၵ်း။ ပေႃးၼူၵ်ႉမိၼ်ၵႂႃႇတၢင်းတူၵ်း ၶိင်းၼႆႉၵေႃႈ လွမ်တူၺ်း မၼ်းမိၼ်ၵႂႃႇတၢင်းတူၵ်းၼႆ။ ၽိူၼ်ဢူၵ်းၼၼ်ႉ မိၼ်ၵႂႃႇ ၵီႈပိၵ်ႇႁဵတ်းၼႆ ၽႅပ်ႉၽႅပ်ႉၼႆ ၵမ်းၼၼ်ႉၼႆ ၶိင်းၼႆႉ တူၺ်းၼႆ ငဝ်းလႅတ်ႇၼႆႉ ထွင်ႇသႂ်ႇၼူၵ်ႉၼႆႉႁေၵေႃႈ သၢႆလႅင်းဢၼ်မၢပ်ႇသႂ်ႇတႃ ပေႃးၵႅၼ်ႇလူင်းၵႂႃႇ ပလၢပ်ႈႁိုဝ်သင်ဢေႃႈ ငဝ်းလႅင်းပေႃးလိူင်လူင်းၵႂႃႇလႆႈမႂ်းၼႆ ၽိူဝ်ႇတူၺ်းလီလီၼႆ ၼူၵ်ႉဢၼ်မိၼ်ၵႂႃႇၼၼ်ႉ ပဵၼ်ၼူၵ်ႉၶမ်းဢေႃႈ။ ပဵၼ်ၼူၵ်ႉသင်၊ ပဵၼ်ၼူၵ်ႉၶမ်း မၼ်းႁူႉ ၼူၵ်ႉၼၼ်ႉၵႂႃႇယဝ်ႉ ဢမ်ႇၶိုၼ်းမႃးဢေႃႈ။ ၶွင်ၼႆႉ မၼ်းၼင်ႇႁိုဝ်ၼူၵ်ႉၶဝ်ၼႃႇ။ တီႈတႄႉမၼ်း ၼူၵ်ႉတူဝ်ၼႆႉၵေႃႈ မိူဝ်ႈတေၸႃႉမႃး မၼ်းၵေႃႈ ၵူဝ်ႈၵူဝ်ႈၵူမ်ႈၵူမ်ႈ ႁႂ်ႈၶူၼ်ပႆႇထႆႇလႄႈၼေႃႈ။ ၼေႃႈ မၼ်းတိုၵ်ႉပႆႇႁၢင်ႈလီၵႃႈ။ ၵေႃႈ ၽိူဝ်ႇၶိင်းၼႆႉ တူၺ်းမၼ်းၼႆႉ ၼူၵ်ႉတူဝ်ၼႆႉ ၶူၼ်သမ်ႉပေႃးထႆႇႁေ သမ်ႉပေႃးဢွၵ်ႇမႃးပဵၼ်ၶူၼ်မႂ်ႇ ၶူၼ်ၶမ်းႁေ ၶူၼ်ဢၼ်လိူမ်ႈၵေႃႈလိူမ်ႈမႃးႁေ ၶိင်းၼႆႉၼႆႉ မၼ်းတူၺ်းၵူၺ်းဝႃႈ မၼ်းၵေႃႈမွင်းၼူၵ်ႉၶမ်းၼႂ်းထိူၼ်ႇၼႆႉၼႃႇ တီႈမီးယူႇၼူၵ်ႉၶမ်းၼႆႉ မၼ်းႁူႉဢေႃႈ။ ၽိူဝ်ႇၼူၵ်ႉၼၼ်ႉမိၼ်ၵႂႃႇၼႆႉ ၵႂႃႇဢေႃႈ ပဵၼ်ၼူၵ်ႉၶမ်းဢၼ်ၸႅတ်ႈလႄႈၼၼ်ႉ ပဵၼ်ၼူၵ်ႉႁင် ၸွင်ႇၶိုၼ်းမႃးဢေႃႈ။ ၼူၵ်ႉမိၼ်ဢွၵ်ႇၶွၵ်ႈ ဢမ်ႇတွၼ်ႈၶိုၼ်းပွၵ်ႈၼႆၸႃႉ ၼၢင်းမူၼ်းမိူင်းႁွင်ႉၵႂၢမ်းမၼ်းၼၼ်ႉၼႃႇ။ ၼူၵ်ႉၼႆႉ ပေႃးမိၼ်ဢွၵ်ႇၶွၵ်ႈၵႂႃႇၼႆ ဢမ်ႇၶိုၼ်းပွၵ်ႈမႃးၼႃႇ။ ၼႆႉ ႁဝ်းတေလႆႈဢဝ်တွၼ်ႈသွၼ်ႁၢင်ႈ ၶႃႈႁဝ်းၶႂ်ႈဝႃႈ ဢပုမ်ႇဢၼ်ၼႆႉ ဢပုမ်ႇၼူၵ်ႉငိုၼ်းၼူၵ်ႉၶမ်းၼႆႉ ၶႂ်ႈဝႃႈ ႁႂ်ႈႁဝ်းမေႃဝႆႉၵႃႈၶၼ်ႁိမ်းႁွမ်းႁဝ်းဢေႃႈ။ ဝႆႉယၢင်ႇႁိမ်းႁွမ်းႁဝ်းၵႃႈ ဝႆႉၵႃႈၶၼ်ဢေႃႈ။ ၸိူဝ်းဢၼ်ၸဝ်ႈၶဝ်မႃးယူႇၸွမ်းၵၼ်ၸိူဝ်းၼႆႉၼႆႉ ဢၼ်ယူႇႁိမ်းၸဝ်ႈၶဝ်ၼႆႉ မၼ်းၸိုဝ်ႈၼူၵ်ႉယူဝ်းယူဝ်းၼႃႇ ပဵၼ်ၼူၵ်ႉၶမ်းဢေႃႈ။ မီးၵႃႈၶၼ်ဢေႃႈၼႆႉ ၸွင်ႇၸႂ်ႈ။ ၶူးသွၼ်ၸဝ်ႈၶဝ်ၸိူဝ်းၼႆႉ မၼ်းၸိုဝ်ႈၼူၵ်ႉယူဝ်းယူဝ်း ပဵၼ်ၼူၵ်ႉၶမ်းဢေႃႈၼႆႉ။ ပဵၼ်ၼူၵ်ႉႁင် ပေႃးၸဝ်ႈၶဝ်ဢမ်ႇဝႆႉၵႃႈၶၼ်ၵေႃႈ မၼ်းတေမိူၼ်ၼူၵ်ႉငိုၼ်းၼၼ်ႉ ၸဝ်ႈၶဝ်တေလႆႈၼႅင်ႇဢေႃႈ ယႃႇပေႁႂ်ႈလႆႈၼႅင်ႇၸိူင်ႉၶိင်း လိူဝ်မႆႉၼၼ်ႉ ၼေႃႈ။ ဢေႃႈ ဢၵျွင်းဝႃႈ ဢၼ်မီးႁိမ်းႁဝ်းၼႆႉ မၼ်းပဵၼ်ၼူၵ်ႉၶမ်းဢေႃႈ။ ဢူႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း ဢေႃႈ ဝၢၼ်ႈႁဝ်း သူၼ်ႁဝ်း ၸိူဝ်းၼႆႉ ပဵၼ်ၼူၵ်ႉၶမ်းဢေႃႈၼႆႉ မီးၵႃႈၶၼ်ဢေႃႈ။ ပေႃးႁဝ်းဢမ်ႇဝႆႉၵႃႈၶၼ်မၼ်းၵေႃႈ မၼ်းဢမ်ႇမီးၵႃႈၶၼ်ၼႃႇ။ ၵူၼ်းႁဝ်းတေႃႈလဵဝ်ၼႆႉ သမ်ႉၸိုဝ်ႈလႄႈ ပေႃးလႆႈယူႇၵၼ်ၼၼ်ႉ ၵပုၼ်ႉယူႇၶႅမ်ႉ၊ ပေႃးလႆႈႁၼ်ၵေႃႉၼႆႉ ၵေႃႉၼၼ်ႉယူႇၵျႃႉ။ ပေႃးလႆႈမႃးယူႇၵၼ်ၼႆႉ ၶႄႇပဵၼ်ဢၼ်ၼႂ်းဝဵင်းၼၼ်ႉယူႇလီၼႆ။ ဢၼ်ႁဝ်းမီးယူႇၼူၵ်ႉၶမ်းၼႆႉ ဢၼ်ႁဝ်းမီးယူႇၼူၵ်ႉၼႆႉ ႁဝ်းဢမ်ႇထၢင်ႇဝႃႈပဵၼ်ၼူၵ်ႉၶမ်းၼႆ ႁဝ်းဢမ်ႇၵႂႃႇမွင်းဝႃႈ ၼူၵ်ႉဢၼ်မီးယူႇတၢင်းပုၼ်ႉၼႆတႄႉၵေႃႈ ႁဝ်းဢမ်ႇႁၼ်ဢၼ်မၢၼ်ႇမၼ်းလႆႈဢေႃႈ။ ၸွင်ႇၸႂ်ႈ။ ၵူၼ်းႁဝ်းတေႃႈလဵဝ်ၼႆႉ တူၺ်းလူး မိူၼ်ၸိူင်ႉၵူၼ်းယိပ်းၽူင်းၸိူဝ်းၼႆႉၼႆႉ ၵူၼ်းယိပ်းၽူင်းၼႆႉ ၶဝ်ဢမ်ႇဝႆႉၵႃႈၶၼ်ႁိမ်းႁွမ်းၶဝ်လူး။ ၶဝ်ဢမ်ႇဝႆႉ ၶဝ်တူၺ်းၽူင်းၶဝ် တင်းဝၼ်းတင်းဝၼ်း။ ၶဝ်မွင်းႁႃ ၶဝ်မွင်းၼူၵ်ႉၶမ်းဢေႃႈ။ ၸွင်ႇၸႂ်ႈ။ ဢလူဝ်း ၼႆႉဢၢပ်ႈႁၢင်ႈလီဝႃႈ ၼႆႉ မၼ်းၸိုဝ်ႈၼူၵ်ႉၶမ်းတႄႉ မၼ်းသႂ်ႇဢၽႅၵ်ႉႁၢင်ႈလီ။ ၸွင်ႇၸႂ်ႈ။ ဢိၼ်ႇမၼ်းၵေႃႈ ဢုပ်ႇတႄႉဢုပ်ႇဝႃႈ ဢလူဝ်း ပၼ်သဵင်ၶၢဝ်းယၢမ်းၸွမ်းမၼ်း ပေႃးမဝ်းပေႃးမိင်းလူင်ၸွမ်း မိူၼ်ၸိူင်ႉၶိင်းၼၼ်ႉၵေႃႈ မဝ်းၸွမ်းၼူၵ်ႉၶမ်းၼႂ်းထိူၼ်ႇ ႁၼ်ၵေႃႈ မၼ်းႁၼ်ဢၼ်တဵင်ႈႁေပွၵ်ႈ ငိၼ်းဢဝ်ၸိုဝ်ႈၵူၺ်း ၼေႃႈ။ ပိူၼ်ႈတူၺ်းမႃးၼႂ်းၽူင်း ဢၢပ်ႈၸိုဝ်ႈတႄႉၼႆႉ ၼႆႉတႄႉ မၢင်ၵမ်းၼႆႉ မၼ်းၸိုဝ်ႈတႄႉ ပဵၼ် AI ၼႆႉဢေႃႈ။ ပဵၼ်ၼင်ႇၵႆ ႁဝ်းထၢင်ႇဝႃႈ ၸႂ်ႈတႄႉ ဢူႈ ႁၢင်ႈလီၵႄႈဝႃႈ ၼႆႉပဵၼ် AI ၼႆႉ။ ႁဝ်းလူဝ်ႇႁူႉ ဢၼ်မီးၵႃႈၶၼ်တီႈႁဝ်း ဢၼ်ႁဝ်းယူႇၸမ်ၵၼ်ၸိူဝ်းၼႆႉ ၸဝ်ႈႁဝ်းလူဝ်ႇတွင်းဝႃႈ ႁဝ်းၸိူဝ်းၼႆႉ လူဝ်ႇဝႆႉၵႃႈၶၼ်ႁိမ်းႁွမ်းႁဝ်းဢေႃႈ။ လူဝ်ႇဝႆႉဢီႈသင် ၵႃႈၶၼ်ႁိမ်းႁွမ်းႁဝ်း။ လိၵ်ႈဢၼ်ႁဝ်းသွၼ်ၸိူဝ်းၼႆႉ ပဵၼ်လိၵ်ႈၶမ်းမႃးၼႄႇ၊ လိၵ်ႈတႆးၵေႃႈယဝ်ႉ လိၵ်ႈမၢၼ်ႈၵေႃႈယဝ်ႉ လိၵ်ႈဢင်းၵိတ်ႉၵေႃႈယဝ်ႉ ပႃႇလိၵေႃႈယဝ်ႉ မၼ်းမီးၵႃႈၶၼ်မူတ်းမူတ်းဢေႃႈ။ ပေႃးႁဝ်းဝႆႉမၼ်းမီးၵႃႈၶၼ်ၵေႃႈ မၼ်းၵေႃႈတေမီးၵႃႈၶၼ်ဢေႃႈ။ ၵွပ်ႈၼႆလႄႈ ၶႃႈပႆႇၶႂ်ႈဝႃႈတႄႉ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေထၢင်ႇယႂ်ႇပိူၼ်ႈ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ ယႃႇပေထၢင်ႇယႂ်ႇပိူၼ်ႈ။ ႁဝ်းလူဝ်ႇယုမ်ႇတူဝ်ႁဝ်း တေလႆႈယၢင်ႇၶႃႈၵေႃႈ ယုမ်ႇယမ်တူဝ်ႁဝ်း သမ်ႉႁႂ်ႈလႆႈမေႃဝႆႉၵႃႈၶၼ်ႁိမ်းႁွမ်းႁဝ်း ဝႆႉၵႃႈၶၼ်ပႃးတူဝ်ၸဝ်ႈၵဝ်ႇ ၸွင်ႇၸႂ်ႈ ၼေႃႈ။ ႁဝ်းၼႆႉပဵၼ်ၵူၼ်းလမ်ႇလွင်ႈႁႂ်ႈပိူၼ်ႈ ၼႂ်းလေႃးၵ ပိူၼ်ႈတႃႇၽဝႁဝ်း ႁဝ်းၼႆႉလမ်ႇလွင်ႈႁႂ်ႈပိူၼ်ႈမူတ်းဢေႃႈၼႃႇ။ ၵေႃႈပဵၼ်ၸိူင်ႉၼႆ။ ဢေႃႈ ၵၢၼ်ႁဝ်းတီႈလဵဝ်ပၢၼ်ႁဝ်းၼႆႉ မၼ်းတိုၵ်ႉပဵၼ်ၶၢဝ်းယၢမ်း တေလႆႈသိုပ်ႇႁဵၼ်းႁူႉတင်းၼမ် ၸဝ်ႈၶဝ်ဝႆႉယိူင်းဢၢၼ်းသုင်သုင်ႁေ သိုပ်ႇႁဵၼ်းၵႂႃႇ ႁႂ်ႈလႆႈမေႃဝႆႉၵႃႈၶၼ်ႁိမ်းႁွမ်းႁဝ်း ၸိူဝ်းႁဝ်းမႃးယူႇၸွမ်းၵၼ်ၵႃႈၼႆႉ 45 ဝၼ်းၼႆၵေႃႈၼႆႉ ဢေႃႈ ဝႆႉၸႂ်ဝႃႈပဵၼ်ဢၼ်မီးၵႃႈၶၼ် ပဵၼ်ၼူၵ်ႉၶမ်း မူတ်းမူတ်းဢႃႈ။ ပေႃးႁဝ်းမေႃႁဵတ်းၵေႃႉၵၼ်လီလီငၢမ်းငၢမ်းၼႆၵေႃႈ မိူဝ်းၼႃႈထႃႈပၢႆမႃး ႁဝ်းၵႂႃႇထူပ်းၺႃးၵၼ်ၵႃႈလႂ်ၵေႃႈ မၼ်းပဵၼ်တႆးၵေႃႉႁၵ်ႉၵၼ် ပဵၼ်ၵူၼ်းႁိူၼ်းၵႂႃႇၵေႃႈယဝ်ႉ ပဵၼ်ၸဝ်ႈသၢင်ႇ ပဵၼ်ၸဝ်ႈသြႃႇလူင်ၵႂႃႇၵေႃႈယဝ်ႉ ၵေႃႈပဵၼ်ၵူၼ်းႁၢင်ႈၵႂႃႇၵေႃႈယဝ်ႉ။ ဢေႃႈ ဢၼ်ႁဝ်းလႆႈမိုၼ်ႇမၼ်းၵေႃႈလႆႈ ၵႃႈတဝ်ႇၼၼ်ႉၼႃႇ ပီၼၼ်ႉပီၼႆႉၼႃႇၼႆ ပေႃးၼႆတႄႉ ၾၢႆႇႁဝ်းၼႆႉ မၼ်းပဵၼ်ၾၢႆႇလဵဝ်ၵၼ် မၼ်းၸမ်ၵၼ်လႆႈ မၼ်းတေမီးတီႈဢိင်ပိုင်ႈၵိူဝ်းလီမႃး။ ဢၼ်ၼႆႉမၼ်းပဵၼ် မၼ်းၸိုဝ်ႈ မၼ်းၸိုဝ်ႈတၢင်ႇမဵဝ်း မၼ်းပဵၼ်ၼူၵ်ႉၶမ်း ဢၼ်မီးဝႆႉၼႂ်းမိုဝ်းႁဝ်းၼႆႉ ႁႂ်ႈလႆႈဝႆႈၵႃႈၶၼ်ၼႆႉ ၸဝ်ႈၼိုင်ႈၼႆႉ ၸဝ်ႈၼိုင်ႈ ႁႂ်ႈလႆႈမေႃၸွႆႈထႅမ်ၵၼ်ၵႂႃႇ ၼေႃႈ ႁႂ်ႈလႆႈမေႃႁဵတ်းၵၢၼ်ႁူမ်ႈၵၼ် ထိမ်းဝွၵ်ႉၵၼ်ဝႃႈၼၼ်။ ပေႃးမေႃႁဵတ်းၸိူင်ႉၼႆႁူမ်ႈၵၼ် မၼ်းတေၸၼ်ၸႂ်ၵၼ်ၵႂႃႇ တေမီးလွင်ႈတၢင်းၶိုၼ်ႈယႂ်ႇမႃးၼႆ။ မိူဝ်ႈၼႆႉ ၶႃႈတေမီးၶေႃႈၵႂၢမ်းသင်ႇလၢတ်ႈၼင်ႇၼႆ ႁႂ်ႈလႆႈတွင်းမၢႆ ဢဝ်ၶဝ်ႈၸႂ်ႁေ ႁဵတ်းၵႂႃႇ ဢဝ်ပဵၼ်တွၼ်ႈသွၼ်ၽဝႃႉႁဝ်းၵႂႃႇ ၵူႈၸဝ်ႈၵူႈပႃးသေၵမ်းၶႃႈ။